မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်း 2 ပီပၢႆၼႆႉ ဝၢၼ်ႈမိူင်းသုၵ်ႉယုင်ႈ ဢမ်ႇဢဝ်ပုၼ်ႈၽွၼ်း ပိုၼ်ႉပွႆႇပႅတ်ႈလွင်ႈႁူမ်ႇလူမ်ႈၵူၼ်းမိူင်း။ လိူဝ်ၼၼ်ႉ ယင်းပၼ်ပိုတ်ႇပၢင်တေႃႇလွင်း လၢႆပိုၼ်ႉတီႈလႄႈ ႁဵတ်းႁႂ်ႈၽူႈလၵ်ႉၵူၼ်းၸူၼ် လိူင်ႇၼမ်မႃး။ လွင်ႈၼႆႉ မႄႈၸဝ်ႈႁိူၼ်းၶဝ် မႆႈၸႂ်ၸိူင်ႉႁိုဝ်ၼႆ ႁဝ်းၶႃႈတွင်ႈထၢမ်ဝႆႉၶႃႈဢေႃႈ။ ပေႃးဢမ်ႇမီးပၢင်တေႃႇပၢင်လွင်းၼႆၵေႃႈ တၢင်းၵိၼ်တၢင်းယႅမ်ႉၵေႃႈ ႁမ်ႉၵိၼ်မႃးၼၼ်ႉၼႃႇၼႆ။ ဢၼ်ငိုၼ်းၸူၵ်းငိုၼ်းၸၢႆႇၼႆၵေႃႈ ႁမ်ႉၵိၼ်ၼႃႇၼႃႇ။ လႆႈၽၢၼ်ႇသတိၼမ်ၼႃႇၶႃႈ လၢၼ်ၸၢႆးဢိူၺ်း။ ဢၼ်ၵူဝ်ၵႂႃႇႁူပ်ႉမႅၼ်ႈႁၼ်မႅၼ်ႈ ၵူၼ်းဢမ်ႇလီဢမ်ႇငၢမ်း ၵူၼ်းလွင်းသုမ်းၶဝ်ၸိူဝ်းၼႆႉ ဢၼ်ၵူၼ်းၵိၼ်ၸေးၶဝ်ၸိူဝ်းၼႆႉႁႃႉ။ ၵူဝ်ၵႂႃႇႁူပ်ႉမႅၼ်ႈသင်မႅၼ်ႈ ၵူဝ်ၶဝ်လႆႈႁဵတ်းၸဵပ်း ႁင်းမႄႈထဝ်ႈၸိူဝ်းၼႆႉ။ လႆႈၵူဝ်လုၵ်ႈၵူဝ်လၢၼ် ၵႂႃႇတေႃႇၵႂႃႇလွင်းလၢႆ လႆႈၵူဝ်ၽူႈႁၢႆႉၽူႈမိူၵ်ႈလၢႆ လႆႈၵူဝ် ၵွပ်ႈၸိူင်ႉၼၼ်တႄႉ ၵႂႃႇတႃႇၵႂႃႇတၢင်း ႁမ်ႉၵူဝ်ၽူႈလၵ်ႉၽူႈလိူတ်ႈ ၵူဝ်ၵူၼ်းႁၢႆႉၵူၼ်းမိူၵ်ႈ ႁဵတ်းၼႆၼႃႇ ပေႃးမီးပၢင်တေႃႇပၢင်လွင်း မႄႈထဝ်ႈတႄႉ မႆႈၸႂ်ၵွပ်ႈၸိူင်ႉၼၼ်ၼေႃႈဝႃႈ။ ပိူဝ်ႈဝႃႈ ႁဝ်းၵူၼ်းထဝ်ႈဝႃႈတႄႉ ႁႂ်ႈယႃႇပေမီးပၢင်တေႃႇပၢင်လွင်း ႁႂ်ႈလုၵ်ႈလၢၼ်ႁဝ်းၵေႃႈ ယႃႇပေပဵၼ်ၵူၼ်းတေႃႇၵူၼ်းလွင်း။ ၶႃႈၵေႃႈ ၸူမ်းၸႂ်ၸိူင်ႉၼၼ်၊ ၶႃႈၵေႃႈ ၶႂ်ႈႁႂ်ႈဝၢၼ်ႈမိူင်းႁဝ်းလီ ႁႂ်ႈၵတ်းယဵၼ် ႁႂ်ႈတႆးႁဝ်းၽွမ်ႉႁွမ်းၵၼ် ၶႃႈလႆႈမုင်ႈမွင်းၸိူင်ႉၼၼ်ၼေႃႈ။ ဢူဝ်ႈ ဢၼ်ၵူၼ်းလီၼၼ်ႉၶႃႈ ပေႃးဝႃႈၵေႃႈ ၵူၼ်းလီၼႆၵေႃႈ ၵၢင်ၶမ်ႈၵၢင်ၶိုၼ်းမႃးၵေႃႈ ပေႃးဝႃႈပိူၼ်ႈမေႃးၼႆၵေႃႈ ၵိၼ်ဝၢၼ်ၼွၼ်းလပ်းဢဝ်ၶႃႈၼႃႇ၊ လႆႈၵူဝ်ၸိူင်ႉၼၼ်ၶႃႈ။ ဢၼ်တုမ်ႉတိူဝ်ႉၼႆႉ ၵူဝ်တုမ်ႉတိူဝ်ႉ ဢၼ်လွင်ႈဢမ်ႇလီလႄႈ ၵူဝ်ပိူၼ်ႈမႃးႁဵတ်းၸႃႉႁဵတ်းလၢႆတီႈႁဝ်းၼၼ်ႉၵူၺ်းၶႃႈ။ ဢေႃႈ တႃႇပၢင်တေႃႇပၢင်လွင်းၼၼ်ႉတႄႉ ၸူးၸႂ်ၶႃႈတႄႉ ဢမ်ႇၶႂ်ႈပၼ်မီးၶႃႈၼႃႇၼေႃႈ ၼင်ႇႁိုဝ်လႄႈ ၵူၼ်းၼုမ်ႇၵူၼ်းၵမ်ႁဝ်း တေဢမ်ႇလႆႈပဵၼ်လွင်ႈသုၵ်ႉလွင်ႈယုင်ႈႁေ တေဢမ်ႇလႆႈပဵၼ်လွင်ႈၸႂ်ႁုၵ်းၸႂ်ႁၢႆႉႁေ ဢမ်ႇမီးလွင်ႈၸႂ်ၸႃႉသင်ႁေလႄႈ ႁႂ်ႈပေႃးလႆႈယူႇၵတ်းၵတ်းယဵၼ်ယဵၼ် ယႃႇပေႁႂ်ႈမီးလွင်ႈၵိၼ်လဝ်ႈမဝ်းၵမ်ၼၼ်ႉၶႃႈၼႃႇၼေႃႈ။